မႂ်ႇသုင်ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉၶႃႈႁဝ်းမီးတင်းႁူဝ်ၶေႃႈၶၢဝ်ႇ ဢၼ်ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 မီးၵႂႃႇ 2,800,000 ပၢႆၼၼ်ႉသေ ဢဝ်မႃးလဝ်ႈလၢတ်ႈၼႄပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ မိူဝ်ႈၼႆႉဝၼ်းထီႉ 25 လိူၼ်ထူၼ်ႈ 4 ပီ 2020 ဝႅပ်ႉသၢႆႉ ဝူဝ်ႇတူဝ်ႇမီႇတိူဝ်ႇ ႁၢႆးငၢၼ်းဝႆႉ မိူဝ်ႈ 10 မူင်းၶိုင်ႈၼၼ်ႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တူဝ်တင်းၵမ်ႇၽႃႇ ၼမ်တိူဝ်းထိုင် 2,831,915 ၵေႃႉ၊ တင်းၵမ်ႇၽႃႇလူႉတၢႆၵႂႃႇမီး 197,318 ၵေႃႉ၊ ယႃၶႅၼ်းၵႂႃႇမီး 807,037 ၵေႃႉၼႆၶႃႈဢေႃႈ။ တႄႇဢဝ်ၼႆႉၵႂႃႇ ၵူၼ်းတင်းၵမ်ႇၽႃႇ တိုၵ်ႉဢွၼ်ၵၼ်ပႂ်ႉတူၺ်းဝႃႈ ၽူႈၸပ်းတၢင်းပဵၼ် တေၶိုၼ်ႈထိုင် 3 လၢၼ်ႉမိူဝ်ႈလႂ်ၼႆယူႇ။ ဝၢႆးသေ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 လုၵ်ႉတီႈ 1 လၢၼ်ႉၵေႃႉသေ တိုၵ်ႉၶိုၼ်ႈထိုင် 2 လၢၼ်ႉၵေႃႉၼႆႉ ၸႂ်ႉၶၢဝ်းယၢမ်းဢဝ် 2 ဝူင်ႈၵူၺ်း။ တႄႇဢဝ်ဝၼ်းထီႉ 2 ထိုင်ဝၼ်းထီႉ 15 လိူၼ်ထူၼ်ႈ 4 ပီ 2020 ၼႆႉၵူၺ်းၼႆၶႃႈဢေႃႈ။ မိူင်းဢၼ်ၽူႈၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼမ်တိူဝ်းလိူဝ်ပိူၼ်ႈၼႂ်းၵမ်ႇၽႃႇတႄႉ တိုၵ်ႉပဵၼ်မိူင်းဢမေႇရိၵၢၼ်ႇၵူၺ်းၼင်ႇၵဝ်ႇ။ တီႈဢမေႇရိၵၢၼ်ႇၼႆႉ မီးၵူၼ်းၸပ်းတၢင်းပဵၼ် 925,038 ၵေႃႉလႄႈ သဵင်ႈတၢႆၵႂႃႇ 52,185 ၵေႃႉၼႆသေ ဢၼ်တၢမ်းလူင်းမႃးပဵၼ်မိူင်းသပဵၼ်ႇ မီးၵူၼ်းၸပ်းတၢင်းပဵၼ်ယူႇ 219,764 ၵေႃႉလႄႈ လူႉတၢႆၵႂႃႇ 22,524 ၵေႃႉသေယဝ်ႉ မိူင်းဢီႇတလီႇ သမ်ႉမီးၵူၼ်းၸပ်းတၢင်းပဵၼ်တင်းသဵင်ႈ 192,994 ၵေႃႉ၊ မီးၵူၼ်းလူႉတၢႆၵႂႃႇ 25,969 ၵေႃႉဝႃႈၼႆ။ ဢၼ်တၢမ်းမႃးထႅင်ႈ ပဵၼ်မိူင်းပႅင်ႇသဵတ်ႈ ဢမ်ႇၼၼ် ၾရႅၼ်ႉ သမ်ႉမီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တင်းသဵင်ႈ 159,828 ၵေႃႉ လႄႈ မီးၵူၼ်းသဵင်ႈတၢႆၵႂႃႇ 22,245 ၵေႃႉၼႆသေ လႄႈ မိူင်းဢၼ်တၢမ်းမႃးထႅင်ႈပဵၼ်မိူင်းၵျႃႇမၼီႇ သမ်ႉမီးၵူၼ်းၸပ်းတၢင်းပဵၼ်တင်းသဵင်ႈ 154,159 ၵေႃႉလႄႈ မီးၵူၼ်းလူႉတၢႆၵႂႃႇ 5,760 ၵေႃႉယူႇၼႆၶႃႈဢေႃႈ။ တၢမ်းမႃးထႅင်ႈပဵၼ်မိူင်းဢင်းၵိတ်ႉ ၵူၼ်းၸပ်းတၢင်းပဵၼ်မီးတင်းသဵင်ႈ 143,464 ၵေႃႉ လႄႈ ၵူၼ်းဢၼ်လူႉတၢႆတင်းသဵင်ႈ မီး 19,506 ၵေႃႉသေယဝ်ႉ သိုပ်ႇမႃးပဵၼ်မိူင်းတူႇရၵီႇ ၵူၼ်းၸပ်းတၢင်းပဵၼ်မီး 104,912 ၵေႃႉ လူႉတၢႆၵႂႃႇ တႃႇ 2,600 ၵေႃႉၼႆၶႃႈဢေႃႈ။ တီႈမိူင်းၶႄႇတႄႉ မီးၵူၼ်းၸပ်းတၢင်းပဵၼ်တင်းသဵင်ႈ 82,816 ၵေႃႉ၊ ၵူၼ်းတၢႆမီးတင်းသဵင်ႈ 4,632 ၵေႃႉၼႆၶႃႈဢေႃႈ။ တွၼ်ႈတႃႇမိူင်းႁူမ်ႈတုမ်မၢၼ်ႈ ဝၼ်းမိူဝ်ႈၼႆႉတႄႉ တီႈၼိူဝ်ဝႅပ်ႉသၢႆႉ ႁၢႆးငၢၼ်းဝႆႉဝႃႈ ၵူၼ်းၸပ်းတၢင်းပဵၼ်မီး 144 ၵေႃႉ လႄႈ ဢၼ်လူႉတၢႆမီးႁႃႈၵေႃႉၼႆၶႃႈဢေႃႈ။ မိူင်းႁိမ်းၸမ်ႁဝ်း မိူၼ်ၸိူင်ႉၼင်ႇမိူင်းထႆးတႄႉ မီးၵူၼ်းၸပ်းတၢင်းပဵၼ် 2,854 ၵေႃႉ၊ လူႉတၢႆသဵင်ႈၵႂႃႇ 50 ၵေႃႉ၊ ယူတ်းယႃၶႅၼ်းၵႂႃႇၶိုၼ်း 2,490 ၵေႃႉ၊ တိုၵ်ႉယႃတူဝ်ဝႆႉယူႇ 314 ၵေႃႉဝႃႈၼႆၶႃႈ။ ၶၢဝ်ႇႁူဝ်ၼႆႉ ဢဝ်မႃးတီႈဝႅပ်ႉသၢႆႉ ဝူၼ်ႇတူႇမီႇတိူဝ်ႇ။ ယွတ်ႈၽိူၼ် ၼုမ်ႇပိၼ်ႇတႅမ်ႈ လႄႈ ၶႃႈႁဝ်း ယိင်းဢွမ်ၶမ်း လူဢၢၼ်ႇၶၢဝ်ႇၶႃႈ။ သင်ဝႃႈပီႈၼွင်ႉႁဝ်းၶဝ် ႁၼ်ထိုင်ဝႃႈ ၶၢဝ်ႇဢၼ်ၼႆႉ မီးၽွၼ်းလီ ပေႃးဝႃႈၼႆၸိုင် ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ လိူဝ်သေၼၼ်ႉ ယႃႇလိုမ်းတဵၵ်းသပ်ႉသၶရၢႆႉပၼ် ၶွင်ႉဢၼ်ႁဝ်းဢဝ်မႃးတမ်းဝႆႉပၼ်ၼႆႉသေၵမ်းၶႃႈ။ ႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။